မၼ်းၼၢင်းၼႆႉ မီးလုၵ်ႈ 20 မီးလၢၼ် 400 ယဝ်ႉၵေႃႈ မီးလိၼ် 8000။ လွင်ႈဝတ်ႉထုသၢၵ်ႈသေႇၼႆႉ ၸွင်ႇယၢမ်ႈငိၼ်းၵၼ် ႁူႉၵၼ်ၼေႃႈ။ ယွၼ်ႉပိူဝ်ႈၼၼ် မိူဝ်ႈၼႆႉ တေမႃးလၢတ်ႈလူၺ်ႈလွင်ႈၼၢင်းဝိသႃႇၶႃႇ ဢၼ်ပဵၼ်လွင်ႈလီဢမ်ႇဢေႃး လီယွင်ႈယေႃး လီၶွႆမၼ်းၶႃႈၼေႃႈ။ မိူဝ်ႈၼႆႉၼႆႉ ႁႃတူၺ်းၵႃႇထႃႇ ၵဵဝ်ႇၵပ်းလူၺ်ႈလွင်ႈ ၶေႃႈသင်ႇၵႂၢမ်းသွၼ် ဢၼ်ႁဝ်းၶႂ်ႈႁူႉၼၼ်ႉၼႆႉၵေႃႈ ႁႃၵေႃႈႁႃမႃး သမ်ႉၵႂႃႇတူၺ်းၺႃး လွင်ႈၼၢင်းဝိသႃႇၶႃႇ ၼႂ်းထမ်ႇမပတဢၢၼ်ႇ ၶွပ်ႈၸႂ်လၢႆၶိုၼ်း။ မိူဝ်ႈသွၼ်ၼၼ်ႉတႄႉၵေႃႈ ပူၼ်ႉမႃးၸဵမ်မိူဝ်ႈ 8 ပီ 9 ပီၼႆႉ သူယၢမ်ႈတူၺ်းတူၺ်းၶိုၼ်းၼႃႇ ၵဵဝ်ႇၵပ်းလူၺ်ႈလွင်ႈၼၢင်းဝိသႃႇၶႃႇၼႆႉ။ ယွၼ်ႉပိူဝ်ႈၸိူင်ႉၼၼ် မိူဝ်ႈၼႆႉ တေမႃးလၢတ်ႈၼႄလွင်ႈၼၢင်းဝိသႃႇၶႃႇၼႆႉလႄႈ ယုမ်ႇယမ်ဝႃႈ ငဝ်းတူင်ႉဢၼ်ၼႆႉ တေပဵၼ်တွၼ်ႈတႃႇၼၢင်းယိင်းၶဝ် လူမ်လူမ်ဢႃႈၼႃႇ။ တီႈၼႆႈ ဝိသႃႇၶႃႇ ဝီႇသတိပုတ်ႉတႃႇ ၼတ်ႉတႃႇ ၸ သတုရေႃးသတႃႇ ပၼတ်ႉတႃႇ ဢထသႃႇတႃႇ သမ်ႇပုတီႇပေႇ သုပႃႇၵတႃႇၼႆႉ ၼၢင်းဝိသႃႇၶႃႇၼႆႉ လုၵ်ႈၸၢႆး 10 ႁေ လုၵ်ႈယိင်း 10 ႁေ ႁူမ်ႈၵၼ်မီး 20 ဢၼ်ၼႆႉ။ ၵမ်းၼႆႉ ပၼတ်ႉတႃႇ ဢထ ၼတ်ႉတႃႇ ၸ သတုရေႃးသတႃႇ လၢၼ်သမ်ႉမီး 400 ၶႃႈ။ ဢဝ် 20 ႁေ ယဝ်ႉၵေႃႈ ဢဝ် 20 ၼၼ်ႉၶိုၼ်းမႃး ယွၵ်ႇၵႂႃႇတူၺ်းၼၼ်ႉၶႃႈၼႃႇ မီး 400။ ပွင်ႇဝႃႈ လုၵ်ႈၸၢႆးမၼ်း လုၵ်ႈယိင်းမၼ်း 20 ၼၼ်ႉသမ်ႉ မီးၵႂႃႇထႅင်ႈလုၵ်ႈ 20 ႁင်းၽႂ်ႁင်းမၼ်းဢႃႈ။ ပေႃးၸိူင်ႉၼၼ် ပဵၼ်ၵႂႃႇ 400 လၢၼ်မၼ်းၼႆႉ။ ၵမ်းၼႆႉ လုၵ်ႈတီႈ 400 ၼၼ်ႉၵေႃႈ သမ်ႉမီးထႅင်ႈလုၵ်ႈ 20 မိူၼ်မိူၼ်ၵၼ်။ လိၼ်မၼ်းသမ်ႉမီး 8000 ၶႃႈၼေႃႈ။ ႁဝ်းဢဝ် 20 ၼၼ်ႉ ႁဝ်းၵေႃႈယွၵ်ႇၵႂႃႇတူၺ်း 20 ပဵၼ်ၵႂႃႇ 400၊ 400 ၼၼ်ႉ ယွၵ်ႇတူၺ်းထႅင်ႈ 20 ပဵၼ်ၵႂႃႇ 8000 ၼၼ်ႉၶႃႈၼႃႇ။ ယဝ်ႉၵေႃႈ လုၵ်ႈလၢၼ်ဢၼ်မၼ်းမီးၼႆႉသမ်ႉ ပဵၼ်ၸိူင်ႉႁိုဝ်ထႅင်ႈၼႆ ပႁုပုတ်ႉတႃႇ ပႁုၼတ်ႉတႃႇ ဢရေႃးၵပုတ်ႉတႃႇ ဢရေႃးၵၼတ်ႉတႃႇ ဢၽိမင်ႇၵလသမတ်ႉတႃႇၼႃႇ။ ၼႂ်းဢၼ်လုၵ်ႈလၢၼ်ဢၼ်မၼ်းမီးၼၼ်ႉၵေႃႈ ပဵၼ်ယေႃးၵႃႇသင် ပဵၼ်ယေႃးၵႃႇ တၢင်းပဵၼ်သင်ႁေမဵဝ်းၼေႃႈ။ တဝ တၵေႇတု ပုတ်ႉတၼတ်ႉတေႇတု ဢေႇၵေႃးပိ ဢၼ်ႇတရႃႇ မရၼင်ႇ ပတ်ႉတေႃး ၼႃႇမ ၼႃႇႁေႃးတိ။ ယဝ်ႉၵေႃႈ ၼႂ်းၵႄႈၵၢင်ၵူၼ်း ပဵၼ် 8000 လိူဝ်ၼၼ်ႉၼႃႇၼေႃႈ၊ 8400 လိူဝ်ၼၼ်ႉၼႃႇ တင်းမူတ်းၼႃႇ။ ၵေႃႉဢၼ်လူႉႁၢႆတၢႆၵႂႃႇ ၼႂ်းၵႄႈၵၢင်မၼ်းၵေႃႈမီးယူႇ။ ပွင်ႇဝႃႈ ၵုသူဝ်ႇၵၢမ်ႇမၼ်းၵေႃႈ ယႂ်ႇတႄႉ ၼၢင်းဝိသႃႇၶႃႇၼႆႉၼေႃႈ။ ၵုသူဝ်ႇၵၢမ်ႇမၼ်းယႂ်ႇၵူၺ်းဢမ်ႇၵႃးၼေႃႈ၊ ဢသၢၵ်ႈမၼ်းသမ်ႉ ယၢဝ်းထိုင် 100 မႃးၼႆႉ ဝီႇသဝတ်ႉသသတင်ႇၼေႃႈ။ ၵမ်းၼႆႉ သီႇတေႇ ဢေႇၵမ်ႇပိ ပရိတႃႇ ၼႃႇမ ၼႃႇႁေႃးတိ၊ ၶူၼ်ႁူဝ်ႁွၵ်ႈၵေႃႈ သမ်ႉမီးထႅင်ႈၼေႃႈ။ ၵူၼ်းႁဝ်းၵေႃႈ မၼ်းၼႃႇ ပေႃးဝႃႈ 50 60 မႃးၼႆႉ ၶူၼ်ႁူဝ်ႁွၵ်ႈဢႃႈ။ လိူဝ်သေၼၼ်ႉၵႃႈၼေႃႈ ဢယွႆႇမၼ်း ႁၢင်ႈၽၢင်မၼ်း သမ်ႉမိူၼ်ၸိူင်ႉႁိုဝ်ၼႆ ၼိၵ်ႉၸင်ႇ သေႃးရသ ဝုတ်ႉသုတ်ႉတိ သိၵႃႇဝိယ ဢႁေႃးတိ၊ မိူၼ်ၼင်ႇ ဢႃႇယု ဢသၢၵ်ႈၵူၼ်းလႆႈ 16 ၼၼ်ႉၼႃႇ။ လီဢၢမ်းဢေႃးတႄႉၼႃႇ။ လိူဝ်ၼႆႉၵေႃႈ ဢမ်ႇၵႃး ၸဵမ်ႁႅင်းမၼ်းၵေႃႈ ႁႅင်းယႂ်ႇႁႅင်းလူင်တႄႉ၊ ႁႅင်းမၼ်းသမ်ႉ ႁႅင်းတၼ်းၸၢင်ႉႁႃႈတူဝ်ဢႃႈ၊ ႁႅင်းတၼ်းၸၢင်ႉႁႃႈတူဝ် တေပဵၼ်ႁိုဝ်ၼႆ ဝူၼ်ႉတူၺ်းၼၼ်ႉၼႃႇၼႃႇ။ မွၵ်ႈလူတ်ႉမွၵ်ႈၵႃးတႄႉ မၼ်းၶလႃႇသင်ၼၼ်ႉၼႃႇၼေႃႈ၊ ဢီးလႆႈငၢႆႈငၢႆႈၼႃႇ။ ၼႂ်းတီႈၼႆႈၼႄဝႆႉ တၢင်းပႃးသၢၵ်ႈသေႇမၼ်း မီးပွၵ်ႈၶုၼ်ႁေႃၶမ်း ယုမ်ႇလႄႈ ၵဵမ်ႇၸၢမ်းတူၺ်း ၵဵဝ်ႇၵပ်းလူၺ်ႈလွင်ႈၼၢင်းဝိသႃႇၶႃႇဝႃႈ ႁႅင်းမၼ်းယႂ်ႇထိုင် ၸၢင်ႉလူင်ႁႃႈတူဝ်ၼၼ်ႉ ၼၼ်ႉ ၸွင်ႇၸႂ်ႈဢမ်ႇၸႂ်ႈၼႆ။ ၼႆႉၵေႃႈမီးၼႂ်း သၢၵ်ႈသေႇသၵ်ႉၵဝတ်ႉထုဝႆႉၼႃႇ။ ဢၼ်မီးပွၵ်ႈ မၼ်းၼင်ႈၵႂႃႇတီႈၵျွင်းမႃး ႁႄႉၵေႃႈ ၶိုၼ်းၽၢတ်ႇမႃးတၢင်းႁၢင်ႈႁေႃ။ ၵေႃႈၼႆ ၶုၼ်ႁေႃၶမ်းၶဝ်ၵေႃႈ ဢၢင်ႈႁႅၼ်းဝႆႉၸၢင်ႉ ၼေႃႈ၊ ဢၢင်ႈႁႅၼ်းဝႆႉၸၢင်ႉ ႁႄႉၵေႃႈ ပေႃးဝႃႈ ၼၢင်းဝိသႃႇၶႃႇမႃးၼႆ တေပွႆႇၽၢႆႇၼႃႈမၼ်း ၸွင်ႇတေၸႂ်ႈတႄႉ ဢမ်ႇၸႂ်ႈတႄႉဝႃႈ ၼၢင်းဝိသႃႇၶႃႇၼႆႉ ႁႅင်း ၶဝ်ၵေႃႈတိုၵ်းလဝ်ႈဝႆႉ။ ယဝ်ႉၵေႃႈ ပေႃးၼၢင်းဝိသႃႇၶႃႇႁွတ်ႈမႃးႁိမ်းၼၼ်ႉၼႆၵေႃႈ ပွႆႇတႄႉၸၢင်ႉၼႃႇ။ ၸိူဝ်းဢၼ်ပဵၼ် ၼၢင်း တေဝႃႈ ၼၢင်းၶႃႈၸႂ်ႉမၼ်း ၼၢင်းၸႂ်ႉမၼ်း ၸိူဝ်းၼၼ်ႉတႄႉၵေႃႈ ဢွၼ်ၵၼ်လႅၼ်ႈပၢႆႈဢႃႈ။ ၵေႃႈၼႆ မၼ်းတႄႉဢမ်ႇပၢႆႈႁႄႉဝူၼ်ႉ ၸၢင်ႉၼႆႉလႅၼ်ႈမႃးၸူးၵဝ်ဢႃႈ။ တေႁိုဝ်ၼႆ ပေႃးတေၸၢၼ်ဢဝ်ဢၼ်တီႈငူင်းမၼ်းႁႄႉၵေႃႈ ဝိုတ်ႉႁႂ်ႈၼႆ ၵူဝ်ၸၢင်ႉတေတၢႆၼေႃႈ။ ပေႃးတေထုပ်ႉဢဝ်ၵေႃႈ ၵူဝ်ၸၢင်ႉလႅဝ် ဝူၼ်ႉၸိူင်ႉၼႆ။ ၸၢင်ႉႁႄႉ ၸၢင်ႉၵေႃႈတိုၵ်ႉမႃးၼႆလႄႈ မၼ်းၵေႃႈဢဝ်ၼိဝ်ႉမိုဝ်းမၼ်းႁႄႉၵေႃႈ တဵၵ်းသႂ်ႇၼႃႈၽၢၵ်ႇႁႄႉ ၸၢင်ႉၼၼ်ႉၵေႃႈ ၼင်ႈၶူတ်ႉၶူၺ်လူင်းၵမ်းလဵဝ်ၼႆ။ ၼႆႉၵေႃႈမီးတႄႉၼႃႇ။ ဒွိႁိ ဢင်ႇၵုလီႁိ တုၼ်ႇတႃႇယ ၵႁိတွႃႇ ပတိပၼႃႇမေႇသိ။ ၼႆႉၼေႃႈ ၶဝ်ႈၸႂ်တႄႉ ၵမ်းၼႆႉထႅင်ႈလွင်ႈၼေႃႈ မီးပွင်ႇပိူၼ်ႈဝႃႈ ပိူၼ်ႈပွႆႇပုင်ႇၼႃးၶဝ်ႁေၵေႃႈ ၵႂႃႇၸွမ်းႁႃ ဢၼ်ပဵၼ် ၵႂႃႇၸွမ်းႁႃၼၢင်းႁၢင်ႈလီၼၼ်ႉၼႃႇၼေႃႈ။ တီႈၼႆႈတႄႉၵေႃႈ ဢၼ်ပိုၼ်းဢၼ်ၼၼ်ႉ ႁဝ်းဢမ်ႇလၢတ်ႈၸွမ်းဢႃႈ။ မီးပွၵ်ႈ ၽူၼ်သမ်ႉမႃးဢႃႈၼေႃႈ မၼ်းတင်း ဢၢႆႈႁၢင်ႈ ဢၼ်ပဵၼ်ၼၢင်းတပႄး ၶႃႈၸႂ်ႉမၼ်းၸိူဝ်းၼၼ်ႉၼႆႉၵေႃႈ ၵႂႃႇလဵၼ်ႈတီႈႁိမ်းၽင်ႇၼမ်ႉ။ ၵမ်းၼႆႉ ၽူၼ်မႃးၼႆႉလႄႈ ၸိူဝ်းပဵၼ်ၼၢင်းယိင်းၸိူဝ်းၼၼ်ႉၼေႃႈ ဢွၼ်ၵၼ် ဢႅၼ်ႇႁင်းၽႂ်ႁင်းမၼ်းၼႃႇ။ ၵူၺ်းၵႃႈ မၼ်းသမ်ႉဢမ်ႇလႅၼ်ႈဝႃႈၼႆ ၵေႃႉၼႆႉၼႃႇ ဢမ်ႇလႅၼ်ႈဝႃႈ ဢမ်ႇလႅၼ်ႈၼေႃႈ။ ၵေႃႉၼႆႉ ပိူၼ်ႈသမ်ႉထၢမ် ယွၼ်ႉပိူဝ်ႈသင် ဢမ်ႇလႅၼ်ႈၸိူင်ႉပိူၼ်ႈလႃႇ ၽူၼ်ၵေႃႈတူၵ်းႁႅင်းၼႃႇလူးၼႆ။ ၵေႃႉၼႆႉမၼ်းဝႃႈ မဵဝ်းႁႃႈ မဵဝ်းသီႇမဵဝ်းၼႆႉ ပေႃးဝႃႈလႅၼ်ႈၼႆ ဢမ်ႇႁၢင်ႈလီဝႃႈ။ ၼႆႉၵေႃႈ သီႇမဵဝ်းၼႆႉ ပဵၼ်သင်လၢႆလၢႆၼႆ ၶုၼ်ဢၼ်ၼုင်ႈဝႆႉ ၶူဝ်းၶုၼ်ၼၼ်ႉ ၼၼ်ႉၵေႃႈ ပေႃးဝႃႈလႅၼ်ႈၼႆ ဢမ်ႇႁၢင်ႈလီဝႃႈ။ ၵေႃႉၼႆႉ ၸၢင်ႉဢၼ်ပိူၼ်ႈႁၢင်ႈၶိူင်ႈဝႆႉၼေႃႈ ဢၼ်ပိူၼ်ႈႁၢင်ႈၶိူင်ႈ တၢင်းႁၢင်ႈလီဝႆႉ ၸိူဝ်းၼၼ်ႉၵေႃႈ လႅၼ်ႈၼႆ ဢမ်ႇႁၢင်ႈလီ။ ၵမ်းၼႆႉသမ်ႉ ၸဝ်ႈရႁၢၼ်းသင်ႇၶႃႇၵေႃႈ လႅၼ်ႈၼႆ ဢမ်ႇႁၢင်ႈလီဝႃႈ။ ၵမ်းၼႆႉ ထႅင်ႈဢၼ်သမ်ႉ ၽူႈယိင်းဢႃႈ ၽူႈယိင်းၵေႃႈ လႅၼ်ႈဢမ်ႇႁၢင်ႈလီဝႃႈၼေႃႈ။ တီႈၼႆႈတႄႉၵေႃႈ မၼ်းဝႃႈၸိူင်ႉၼၼ် ယဝ်ႉၵေႃႈ ယွၼ်ႉပိူဝ်ႈသင် လႅၼ်ႈဢမ်ႇႁၢင်ႈလီၵူၺ်း ဢမ်ႇၵႃးၼႆ မၼ်းသိုပ်ႇလၢတ်ႈၼႄပႃးထႅင်ႈဝႃႈ ၼၢင်းယိင်းၼႆႉ မၼ်းမိူၼ်ၼင်ႇၶူဝ်းၶၢႆဝႃႈ။ ပေႃႈမႄႈႁဝ်း ပၼ်တိၼ်ပၼ်မိုဝ်းႁဝ်းမႃး တဵမ်တဵမ်ထူၼ်ႈထူၼ်ႈ။ သင်ဝႃႈ ႁဝ်းလႅၼ်ႈႁေ ဢမ်ႇသင်ထုၵ်ႇႁေၵေႃႈ ႁဝ်းလူမ်ႉၵႂႃႇၼေႃႈ ပဵၼ်ၽေးၵႂႃႇ တိၼ်ႁၵ်းၼႆ မိုဝ်းႁၵ်းၼႆ ၼႆၸိုင်ဝႃႈ ဢမ်ႇၸၢင်ႈၵႂႃႇယူႇၸွမ်းႁိူၼ်းပိူၼ်ႈႁေၵေႃႈ ႁဵတ်းလဵင်ႉလုၵ်ႈပိူၼ်ႈၼႃႇ။ တီႈၼႆႈတႄႉၵေႃႈ မၼ်းဝႃႈဝႆႉ ၽဝၼၢင်းယိင်းမၼ်းၼႆႉ ၽဝၼၢင်းယိင်းၶဝ်ၼႆႉ မၼ်းမိူၼ်ၼင်ႇၶူဝ်းၶၢႆဢၼ်ႁေ ယဝ်ႉၵေႃႈ ပေႃႈမႄႈၼႆႉ တေပွႆႇႁႂ်ႈႁဝ်းၵႂႃႇႁဵတ်းၵူၼ်းတူၺ်းထိုင်လုမ်းလႃး လုၵ်ႈၸၢႆးပိူၼ်ႈ တီႈႁိူၼ်းပိူၼ်ႈ ၼႆဝႃႈ။ မၼ်းဝႃႈတိုၵ်ႉထိုင်ၼႆၼၼ်ႉၼႃႇ။ ပွင်ႇဝႃႈ ဢၼ်ၼၢင်းယိင်းၵမ်ႈၼမ်ၼႆႉ တေလႆႈၸွမ်းၽူႈၸၢႆး တေဝႃႈ ၶႂ်ႈဝႃႈၸိူင်ႉၼႆ တီႈပွင်ႇမၼ်းဢွၵ်ႇၸိူင်ႉၼႆ။ သင်ဝႃႈမၼ်းႁၵ်းမၼ်းပဵၼ်ၵႂႃႇသေလွင်ႈလွင်ႈၼႆ ပွင်ႇဝႃႈ ၵႃႈၶၼ်မၼ်းတူၵ်းၼႃႇ ၶူဝ်းၶၢႆဢၼ်ၼၼ်ႉၼႃႇ ပေႃးလႅဝ် ပေႃးတႅၵ်ႇသေတီႈတီႈၼႆ ၶၼ်မၼ်းတူၵ်း ဢၼ်ၼႆႉၵေႃႈၸိူင်ႉၼၼ်ၼႃႇ။ ယွၼ်ႉပိူဝ်ႈၸိူင်ႉၼၼ် တီႈၼႆႈ လၢတ်ႈလူၺ်ႈလွင်ႈဝႃႈ ၼၢင်းဝိသႃႇၶႃႇ ဢၼ်လီဢၢမ်းဢေႃး ဢၼ်လီယိူင်ႈတင်းၼမ်တင်းလၢႆ။ ယဝ်ႉၵေႃႈ ၼၢင်းဝိသႃႇၶႃႇၼႆႉ ပိူၼ်ႈယွင်ႈယေႃးဢၢမ်းဢေႃးထိုင်တၼ်းလၢႆ ပိူၼ်ႈ မၼ်းၸိုဝ်ႈသဵင်လင်ထိုင်တၼ်းလၢႆၼႆႉ ပေႃးမီးပွႆးမီးလၢမ်း ၵၢၼ်လူႇၵၢၼ်တၢၼ်းၸိူဝ်းၼႆႉၵေႃႈ တိုၼ်းၽိတ်းပႃးမၼ်းသေသေၼေႃႈ။ ယဝ်ႉၵေႃႈ ၸဵမ်ၵူၼ်းၵူႈၵေႃႉၵေႃႈ ပေႃးႁၼ်ပိူၼ်ႈၼင်ႈ ပေႃးႁၼ်ၼင်ႈ ဢဵၼ်ငႄႈၼႃႇ မေႃၼင်ႈၼႃႇ မေႃလၢတ်ႈၼႃႇ ဢေႃႈ ပေႃးတၼ်းဝႃႈ ၼၢင်းဝိသႃႇၶႃႇ မေႃၼွၼ်းၼႃႇ ပေႃးတၼ်းၼၢင်းဝိသႃႇၶႃႇ မေႃၵႂႃႇမေႃပၢႆၼႃႇ ပေႃးတၼ်းၼၢင်းဝိသႃႇၶႃႇ မေႃၵိၼ်မေႃယႅမ်ႉၼႃႇ ႁၢင်ႈလီၼႃႇ ဢဵၼ်ငႄႈၼႃႇ ဢူၼ်ႈဢွၼ်ႇၼႃႇ ပေႃးတၼ်းၼၢင်းဝိသႃႇၶႃႇ ဢၼ်ၼႆႉ ဝႃႈသိုဝ်ႈသိုဝ်ႈၼႆႉ ၼၢင်းဝိသႃႇၶႃႇၼႆႉ တိုၼ်းတိူဝ်းတွၼ်း ၶႅမ်ႉလိူဝ်ၵူႈလွင်ႈလွင်ႈ ၵူႈၵေႃႉၵေႃႉၼႆႉ မိူဝ်ႈၵၢပ်ႈပၢၼ်ၼၼ်ႉတႄႉၵေႃႈ ၶဝ်ယွင်ႈယေႃးဢၢမ်းဢေႃးဝႆႉၸိူင်ႉၼႆ။ ယၢမ်းဝႃႈ ၼႂ်းတူဝ်ၶဝ်ၼႆႉ တေပဵၼ်တွၼ်ႈသွၼ် တၢင်းႁူႉတၢင်းႁၼ် တွၼ်ႈတႃႇၼၢင်းယိင်းၶဝ် ၵူႈၵေႃႉၵေႃႉ ယိၼ်းၸူမ်းၵူႈၵေႃႉ တီႈဢၼ်မႃးတူၺ်းပၼ်ႁႅင်း ငဝ်းတူင်ႇၶဝ်ၼႆႉ တႄႉတႄႉဝႃႈၶႃႈ။ ၵူႈၵေႃႉၵူႈၵူၼ်း ႁႂ်ႈဢွၼ်ၵၼ် ၶိုၼ်ႈယႂ်ႇမႂ်ႇသုင် ၼႂ်းလေႃးၵႃႉၼႂ်းထမ်ႇမ လွတ်ႈၽေးလွတ်ႈၶဵၼ် လႆႈၶတ်းလႆႈယဵၼ် ႁင်းၽႂ်ႁင်းမၼ်းသေၵမ်း။